ၽြႃးပဵၼ်ၸဝ်ႈႁဝ်း ဢွၵ်ႇၵျွင်းၵႂႃႇၼႆႉၵေႃႈ ပေႃးႁိုင်ၼႃႇယဝ်ႉ။ ဢမ်ႇႁူႉဝႃႈ မၼ်းၸဝ်ႈမီးလႂ် ပဵၼ်ၸိူင်ႉႁိုဝ်ၽွင်ႈ။ ၶႃႈပွင်ႇၸႂ်ၼိူဝ်ၸဝ်ႈလီယူႇ သွင်ပွၵ်ႈယဝ်ႉ။ ဢၼ်ၸဝ်ႈဝိၼႄးလႄႈ ၸဝ်ႈသုတ်ႉတၢၼ်ႇ ၶႃသွင်ၸဝ်ႈ ၵႂႃႇႁႃၶႆႈၽြႃး ဢမ်ႇႁၼ်သေ ၶိုၼ်းလႆႈႁႆႈသေပွၵ်ႈမႃး။ ယွၼ်ႉၶဝ်ဢမ်ႇပႆႇႁူပ်ႉလႆႈတြႃးလႄႈ ၶဝ်ဢမ်ႇမေႃယူႇႁႂ်ႈပေႃးမီးတၢင်းသိူဝ်း ထိုင်တီႈႁဵတ်းႁႂ်ႈၽြႃးပဵၼ်ၸဝ်ႈႁဝ်း ပေႃးပၢႆႈၵႂႃႇ။ ပုတ်ႉထၸဝ်ႈႁဝ်း လၢတ်ႈယူႇတႃႇသေႇဝႃႈ ႁႂ်ႈဢွၼ်ၵၼ်ၽိုၵ်းမီးၼမ်ႉၸႂ်လီဝႆႉၼမ်ၼမ် တႃႇဢဝ်မႃးၸႂ်ႉတိုဝ်းၼႂ်းၸၢတ်ႈပၢၼ်တႄႉၵူၼ်းႁဝ်း။ ပေႃးဢမ်ႇၼၼ် ပႅၵ်ႉသမ်ႉဝႃႈ ၼုင်ႈသၢင်ႇၵၢၼ်းယူႇၵေႃႈ တေဢမ်ႇမီးၽွၼ်းလီသင်၊ မၼ်းတေသုမ်းၶၢဝ်းယၢမ်းလၢႆၵူၺ်း။ ပိူၼ်ႈႁူႉလွင်ႈၼႆႉၵူႈၵေႃႉ၊ ၵူၺ်းၵႃႈ ဢမ်ႇၸႂ်ႈဝႃႈ တေတိုဝ်းၵမ်လႆႈၵူႈၵေႃႉ။ ၸဝ်ႈႁဝ်း ယေႃးၵႂႃႇလႂ်မႃးၶႃႈ။ ႁဝ်းၶႃႈ ၸႂ်ထိုင်ၸဝ်ႈႁဝ်းတႄႉဢေႃႈ။ ၸဝ်ႈထုၵ်ႇလီလႅၵ်ႈလၢႆႈတီႈယူႇတူၺ်းၽွင်ႈ၊ ၸဝ်ႈၸင်ႇတေမီးတၢင်းႁူႉဢိူဝ်ႈ။ ၽြႃးပဵၼ်ၸဝ်ႈႁဝ်းၶႃႈ၊ ပေႃးမွၵ်ႇၵီႈမႃးၼႆ ဢၢႆႁွမ်မၼ်းတေၸွတ်ႇၵႂႃႇၵူႈတီႈ။ ၸဝ်ႈၽၢႆႇဝိၼႄးလႄႈ ၸဝ်ႈၽၢႆႇသုတ်ႉတၢၼ်ႇၼႆႉ ၶႃသွင်ၸဝ်ႈမေႃႁူႉတူဝ်ၶိုၼ်းသေ မုၵ်ႉၸုမ်းၶဝ်ၶႂ်ႈမႃးၵၼ်ႇတေႃးၸဝ်ႈၶိုၼ်းၶႃႈဝႃႈ။ ၸုမ်းၶဝ်ၵႄႈပၼ်ႁႃဢၼ်ၼၼ်ႉလႆႈယဝ်ႉၶႃႈ။ ပေႃးၸဝ်ႈႁဝ်းပႆႇပၼ်ၶႂၢင်ႉ ပႆႇၸၢင်ႈမႃးထူပ်းၼႆၶႃႈဝႃႈ။ ၶႃႈဝႃႈတႄႉ လိုပ်ႈပႅတ်ႈၸုမ်းၶဝ်သေယဝ်ႉလႃႈ။ ၶႃယႃႉသေလႄႈ ၼႃႈတႃၽြႃးၼႃႇ။ ဢႃႇၼၼ်ႇတႃႇ၊ ယႃႇပေလိုမ်းလႄႈ၊ ၵႂၢမ်းထၢင်ႇလဵၵ်ႉၼၼ်ႉ ဢမ်ႇထုၵ်ႇလီဢဝ်မႃးသႂ်ႇၸႂ်ၸဝ်ႈ။ ၽြႃးပဵၼ်ၸဝ်ႈႁဝ်းၶႃႈ၊ ပၼ်ႁႃဢၼ်ၼၼ်ႉ ဢမ်ႇၸႂ်ႈယႃႉၵဝ်းသေလႄႈ ၼႃႈတႃၸဝ်ႈႁဝ်း။ ၵူၺ်းၵႃႈ တၢင်းႁဵတ်းၶႃၼၼ်ႉ ၸွင်ႇတေဝႃႈ ပႆၸွမ်းသဵၼ်ႈတၢင်းသႃႇသၼႃႇယူႇၶႃႈႁႃႉ။ ၸဝ်ႈလၢတ်ႈၸႂ်ႈယဝ်ႉ။ သႃႇရိပုတ်ႉတရႃႇၼႆႉ ႁူႉထိုင်တီႈပွင်ႇမၼ်းယဝ်ႉ။ ပေႃးၽႂ်ႁူႉတူဝ်ဝႃႈၽိတ်း ထုၵ်ႇလီယွမ်းႁပ်ႉတၢင်းၽိတ်းသေ မူၼ်ႉမႄးတူဝ်ၵႂႃႇ။ ၼႂ်းၸၢတ်ႈပၢၼ်ၶဝ်ၼၼ်ႉ ထုၵ်ႇလီမီးသတိသေ ယူႇသဝ်းၵႂႃႇ။ ယႃႇႁၢၼ်းၸဝ်ႈလႆႈသေမဝ်ႇဝႃႈ ပေႃးႁဵတ်းၽိတ်းယဝ်ႉ ထုၵ်ႇလီယွမ်းႁပ်ႉတၢင်းၽိတ်းၶိုၼ်း တေႃႇၼႃႈယႃႇႁၢၼ်းတင်းၼမ်။ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ လွင်ႈၸဝ်ႈသႃႇရိပုတ်ႉတရႃႇလၢတ်ႈၼႆႉ ထုၵ်ႇလီဢဝ်မႃးတမ်းႁဵတ်း လၢႆးၽေႇဢပၢတ်ႈသေ လွင်ႈၸိူင်ႉၼႆၼႆႉ ယႃႇပေႁႂ်ႈလႆႈပဵၼ်ထႅင်ႈၶႃႈ။ ႁွင်ႉၶဝ်မႃးၶိုၼ်းလႄႈ ႁႂ်ႈဝႆႉပၼ် တီႈယူႇတီႈၵိၼ်ၸုမ်းၶဝ်ၶိုၼ်း။ ႁဝ်းၸဝ်ႈတေၵႂႃႇယူႇၸွမ်း ၸဝ်ႈဢၼုရုတ်ႉထႃႇၶဝ် တႃႇၶၢဝ်းယၢမ်း 1 လိူၼ်။ မူႇၸုမ်းၶဝ်ၸဝ်ႈၼၼ်ႉ ပဵၼ်ပိူင်တႅၵ်ႈလွင်ႈမီးမဵတ်ႉတႃႇလီ မီးၼမ်ႉၸႂ်လီၼိူဝ်ၵၼ်။ လွင်ႈၽိတ်းမေႃးၵၼ်ၼၼ်ႉ ပေႃးဝႃႈဢမ်ႇၵႄႈလိတ်ႈလႆႈၸိုင် မိူဝ်းၼႃႈမႃးၼႆႉ မၼ်းၸၢင်ႈလၢမ်းပဵၼ် ပေႃႈလုၵ်ႈ မေႃၸၢၼ်ႈၸင်းတေႃႇၵၼ်၊ ပီႈၼွင်ႉၸၢင်ႈယဵၼ်းပဵၼ်ၶဵၼ်ၵၼ်၊ ၽူဝ်မေးၵၼ်ၵေႃႈ ၸၢင်ႈပႅတ်ႈၵၼ်၊ ၼႂ်းၼႃႈႁိူၼ်းၵေႃႈ ၸၢင်ႈလုၵ်ႉပဵၼ်ၾႆး လႄႈ မၼ်းတေလုၵ်ႉလၢမ်းၵႂႃႇတူဝ်ႈတင်းမိူင်း။ မၼ်းၸၢင်ႈပဵၼ်ပၢင်တိုၵ်းလူင် ၼႂ်းၵႄႈၵၢင်ၵူၼ်းၸၼ်ႉၼိုင်ႈလႄႈၸၼ်ႉၼိုင်ႈ၊ ၵႄႈၵၢင်ၸိူဝ်ႉၶိူဝ်းလႄႈသႃႇသၼႃႇ။ တႃႇတေႁႂ်ႈၵူၼ်းႁဝ်းၼႆႉ ဢဝ်ပၺ်ႇၺႃႇတၢင်းႁူႉၸဝ်ႈၵဝ်ႇသေ ယူႇႁူမ်ႈႁွမ်းၸွမ်းၵၼ်လႆႈၼၼ်ႉ။ ၵူၺ်းၵႃႈဝႃႈ တႃႇတေႁႂ်ႈမီးၼမ်ႉၸႂ်ၽဵင်ႇပဵင်း ဢမ်ႇၸႅၵ်ႇၽႄသေ ယူႇၸွမ်းၵၼ်ၵႂႃႇလႆႈၼၼ်ႉ ၸိူဝ်းႁဝ်းတင်းလၢႆ တေႁဵတ်းပိူင်တႅၵ်ႈမၼ်းၼႄ တပႄးၵဝ်ၸဝ်ႈ တေဢဝ်လၵ်းၼမ်းၼႆႉသေ ဢွၼ်ပိူၼ်ႈပူၵ်းပွင်ၵမ်ႇၽႃႇၵႂႃႇ။ ၵဝ်ၸဝ်ႈႁူမ်ၸူမ်းဢၼ်လႆႈငိၼ်းဝႃႈ ၸုမ်းၽၢႆႇသုၵ်ႉတၢၼ်ႇလႄႈ ၸုမ်းၽၢႆႇဝိၼႄး ၵႄႈလိတ်ႈပၼ်ႁႃလႆႈ။ ၸုမ်းၽၢႆႇသုၵ်ႉတၢၼ်ႇ ၵၼ်ႇတေႃးၶိုၼ်းသေ လႄႈ လိူၵ်ႈသဵၼ်ႈတၢင်းၵတ်းယဵၼ် ၼင်ႇႁိုဝ်ပေႃးတေပဵၼ်လွင်ႈလီပုၼ်ႈတႃႇၵူႈၵေႃႉၼၼ်ႉ ၵဝ်ၸဝ်ႈတမ်းဝၢင်းပၵ်းပိူင် ၼင်ႇႁိုဝ်ဝၼ်းၼႃႈၼၼ်ႉ ပေႃးတေဢမ်ႇပဵၼ်လွင်ႈၸိူင်ႉၼႆမႃးထႅင်ႈ။ ႁဝ်းတေႁွင်ႉမၼ်းဝႃႈ သတ်ႉတ ဢတိၵရၼ သမတ်ႉထ။ ၸဝ်ႈဢႃႇၼၼ်ႇတႃႇ တေသပ်းလႅင်းႁူဝ်ယွႆႈ ၼႂ်းဝိၼႄးၸဵတ်းၶေႃႈၼႆႉ ႁႂ်ႈသူၸဝ်ႈလႆႈထွမ်ႇ ႁႂ်ႈဢွၼ်ၵၼ်တွင်းဝႆႉဝႃႈ လွင်ႈၸင်းၵၼ်ၼႆႉ ပဵၼ်ယေႃးၵႃႇလူင်၊ မၼ်းၸႅၵ်ႇၽေၵူၼ်းႁဝ်း၊ မၼ်းပဵၼ်ငူၼ်ႉႁၢႆႉ၊ မၼ်းယႃႉပႅတ်ႈလွင်ႈဢူၺ်းလီ၊ မၼ်းပဵၼ်ၼၢမ်လႅမ် ဢၼ်ပႂ်ႉၸူၵ်ႉတႅင်းႁဝ်း။ လႄႈ သူယႃႇလိုမ်းဝႃႈ ၵူၼ်းႁဝ်းဝူၼ်ႉၸိူင်ႉႁိုဝ်ၵေႃႈ ႁဝ်းတေၸၢင်ႈႁဵတ်းၸိူင်ႉၼၼ်။ ၸဝ်ႈဝိၼယထရ လၢတ်ႈၼၼ်ႉ ၸႂ်ႈယဝ်ႉၶႃႈ။ ၶႃႈယဵၼ်းပဵၼ်ၵူၼ်းသမ်ႇမႅၼ်။ ၸဝ်ႈထမ်ႇမၵတိၵ ဢၼ်ၸဝ်ႈႁဝ်းဝႃႈၼၼ်ႉၵေႃႈ ၸႂ်ႈယဝ်ႉၼင်ႇၵဝ်ႇ။ ၶႃႈၼႆႉမီးလွင်ႈသီႇၵေႇႁႄႇတႃႇ ၼိူဝ်ၸဝ်ႈႁဝ်းတႄႉၶႃႈဢေႃႈ။ ၶႃႈပႄႉၵေႃႈ ႁဵတ်းတၢင်းၽိတ်း ဢမ်ႇပိူင်ႈၵၼ်သင်တင်းမၼ်းၸဝ်ႈၶႃႈ။ ၸဝ်ႈႁဝ်းမီးၸႂ်မဵတ်ႉတႃႇတေႃႇႁဝ်း။ ဢီးလူၶႃႈတပႄးၶဝ်သေၵမ်းၶႃႈ။ ၶႂၢင်းပၼ်သေၵမ်းၶႃႈ။ ၵဝ်ၸဝ်ႈမီး သဵၼ်ႈတၢင်းဢၼ်လဵဝ်၊ ပေႃးသူပႆၼိူဝ်မၼ်းလီလီၵေႃႈ မၼ်းတေပဵၼ်တႃႇသူ။ ယွမ်းၼွမ်းယဝ်ႉၶႃႈ။ ပွႆႇဢသၢၵ်ႈၶႃႈသေၵမ်း။ ဢဝ်ငိုၼ်းဢဝ်ၶမ်းၶႃႈၵႂႃႇသဵင်ႈသဵင်ႈၶႃႈလႃႈ။ ၵူၺ်းၵႃႈ ပွႆႇဢသၢၵ်ႈၶႃႈဝႆႉသေၵမ်း။ ပေႃးဝႃႈၸဝ်ႈၶႂ်ႈလႆႈၵေႃႈ ၶႃႈတေဢဝ်ၶမ်းၶႃႈၼႆႉပၼ်ၸဝ်ႈမူတ်းမူတ်း။ ၶႅၼ်းတေႃႈဝႆႉဢသၢၵ်ႈၶႃႈသေၵမ်း။ ဢီးလူၶႃႈဢိတ်းၼိုင်ႈၶႃႈ။ ဢီးလူၶႃႈဢိတ်းၼိုင်ႈၶႃႈလႄႈ။ ယွမ်းၼွမ်းယဝ်ႉ။ ယႃႇဢဝ်ၶႃႈတၢႆသေၵမ်းၶႃႈ။ ဢီးလူၶႃႈသေၵမ်းၶႃႈ။ ၵဝ်ဢမ်ႇၶႂ်ႈလႆႈငိုၼ်းၶမ်းမႂ်းၵူၺ်း။ ၵဝ်လူဝ်ႇၼိဝ်ႉမိုဝ်းၵူၼ်း 1000 ၼိဝ်ႉဢေႃႈ။ ယႃႇပေႁဵတ်းၶႃႈ။ မိူဝ်ႈၵဝ်ဢဝ်လႆႈၼိဝ်ႉမိုဝ်းၵူၼ်း 1000 ၼိဝ်ႉယဝ်ႉ မိူဝ်ႈၽွင်းၼင်ႇၼၼ်ၼၼ်ႉ ဢဵၼ်ႁႅင်းၵဝ်တေယႂ်ႇမႃးထႅင်ႈဢေႃႈ။ ဢီးလူၶႃႈဢိတ်းၼိုင်ႈၶႃႈ။ ယႃႇ ယႃႇပေႁဵတ်းၶႃႈ။ ၸဝ်ႈၽူႈၵူၼ်းလီၶဝ် လူႇတၢၼ်းဢိတ်းၼိုင်ႈ။ ၸဝ်ႈၽူႈၵူၼ်းလီၶဝ် လူႇတၢၼ်းဢိတ်းၼိုင်ႈ။ ၶဝ်ႈမႃးတၢင်းၼႂ်းၵွၼ်ႇၶႃႈလႄႈ။ ၽြႃးပဵၼ်ၸဝ်ႈတီႈၶႃႈ ၶႂၢင်းပၼ်ၶႃႈသေၵမ်း။ ၵူၺ်းၵႃႈ ၸဝ်ႈဢွၵ်ႇၵႂႃႇယၢမ်းတေႃႈလဵဝ်ၼႆႉ